သႃႇပီႇ ႁႃႇၼၼ်ႇတႅတ်ႉ ၼမ်း 1 ပၼ် ပႃႇသေႇလူဝ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း သပဵၼ်ႇ သူႇပႃႇၶပ်ႉ ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ၶၼ်ႉတွၼ်ႈၾၢႆႇၼႄႇ ၶၼ်ႉတွၼ်ႈယိမ်ၵၼ်ၵွၵ်းသူး ၼႆၶႃႈၼေႃႈ။ ၵေႃႈပဵၼ် ရီးယႄးမႅတ်ႉတရိတ်ႉ လႄႈတင်း ပႃႇသေႇလူဝ်ႇၼႃႇ မႃးၺႃးၵၼ် ၼႆၶႃႈဢေႃႈ။ တင်းသွင်ၽၢႆႇၼၼ်ႉၵေႃႈ လႆႈဝႃႈ တေႃႇၽူႈလဵၼ်ႈ ၵႆႉၶႅၼ်ႇလူင်းမႃးလဵၼ်ႈၼင်ႇၵၼ် တင်းသွင်ၽၢႆႇ ၼႆၶႃႈၼေႃႈ။ ၽင်ႇ ရီးယႄးမႅတ်ႉတရိတ်ႉၼၼ်ႉၵေႃႈ ဝႃႈတေပဵၼ် ၽူႈသၢင်ႈၵူဝ်း ၵႃႇရိတ်ႉ ပႅၼ်ႇသီႇမႃႇ ဝီႇၼီႇသီႇယုတ်ႉ ၸူႇၼီႇယႃႇ လႄႈတင်း လူႇၵႃႇ မူႇထရိတ်ႉ ၸႃႉၵႂႃႇၸိူဝ်းၼၼ်ႉ။ ၽင်ႇ ပႃႇသေႇလူဝ်ႇၼႃႇၼၼ်ႉၵေႃႈ ဝႃႈတေပဵၼ် လႄႇဝၼ်ႇတွၼ်ႇသၵီႇ ၵႃႇပီႇ ပႄႇတရီႇ ယဝ်ႉၵေႃႈ တႅမ်ႇပႄႇလႄႇ ၸႃႉၵႂႃႇၸိူဝ်းၼၼ်ႉၵေႃႈ လူင်းၸွမ်း။ ပၢင်ၶႄႉၶဵင်ႇပွၵ်ႈၼႆႉ လႆႈဝႃႈပဵၼ် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ တီႈလဵၼ်ႈလီလိူဝ်သေ ရီးယႄးမႅတ်ႉတရိတ်ႉၵႂႃႇ။ ၶိုင်ႈလႅၵ်ႈၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ တီႈၶိုၼ်ႈသၢင်ႈလႆႈထိုင်ပဵၼ် 2 လုၵ်ႈ။ လူၺ်ႈၵူဝ်းၼၼ်ႉၵေႃႈ မႃးတီႈ လႄႇဝၼ်ႇတွၼ်ႇသၵီႇ လႄႈတင်း ၵႃႇပီႇ ၼႆၶႃႈဢေႃႈ။ ၼႂ်းၶိုင်ႈလင်ၼၼ်ႉၵေႃႈ မိူၼ်ႁၢင်ႈ ရီးယႄးမႅတ်ႉတရိတ်ႉ တေလဵၼ်ႈလီၶိုၼ်ႈယူႇၵမ်းၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းၼၼ်ႉၵေႃႈ ပဵၼ် ပႄႇတရီႇ ၶိုၼ်ႈမႃးသၢင်ႈၶိုၼ်းထႅင်ႈ 1 လုၵ်ႈ။ ဝၢႆးသေၼၼ်ႉ ရီးယႄးမႅတ်ႉတရိတ်ႉ ၸင်ႇတေမႃးသၢင်ႈလႆႈ 1 လုၵ်ႈ တီႈ ၵႃႇရိမ်ႇ ပႅၼ်ႇသီႇမႃႇ ၼႆၶႃႈၼေႃႈ။ ၵူၺ်းၵႃႈ ယဝ်ႉၵေႃႈ သိုပ်ႇၼႃႈတီႈၵႂႃႇၵေႃႈ ပဵၼ် ပႃႇသေႇလူဝ်ႇၼႃႇ ဢဝ်ပေႉ ရီးယႄးမႅတ်ႉတရိတ်ႉ ၵႂႃႇ 3-1 ၼႆၶႃႈဢေႃႈ။ ပႃႇသေႇလူဝ်ႇၼႃႇ လႄႈ ၵွၵ်းသူးၼႆႉၵေႃႈ လႆႈဝႃႈပဵၼ် ပွၵ်ႈၵမ်းထီႉ 14 ၼႆၶႃႈၼေႃႈ ပဵၼ်ဢၼ်လႆႈၼမ်လိူဝ်သေပိူၼ်ႈ ၸွမ်းၼင်ႇ ၼႂ်းသိုၵ်းပိုၼ်းသပဵၼ်ႇ သူႇပႃႇၶပ်ႉ ယၢမ်ႈမီးမႃး။ ယဝ်ႉၵေႃႈ ပဵၼ်ပွၵ်ႈၵမ်းဢွၼ်တၢင်းသုတ်း ၼႂ်းမိုဝ်းၽူႈၸတ်းၵၢၼ်ၸုမ်း သႃႇပီႇ ႁႃႇၼၼ်ႇတႅတ်ႉ ၼႆၶႃႈဢေႃႈ။ လႆႈဝႃႈပဵၼ်ဢၼ်ဢွင်ႇမႅင်ႇၵႂႃႇယဝ်ႉၶၼ်ႈၼိုင်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးပႂ်ႉတူၺ်းၵၼ်ဝႃႈ သႃႇပီႇ ႁႃႇၼၼ်ႇတႅတ်ႉၼၼ်ႉ တေပႃးဢဝ် ပႃႇသေႇလူဝ်ႇၼႃႇ ၵႂႃႇထိုင်ၶၼ်ႈတွၼ်ႈလႂ် ယဝ်ႉၵေႃႈ တေဢွင်ႇမႅင်ႇၵႃႈႁိုဝ် ဢၼ်ဝႃႈၼၼ်ႉ ပဵၼ်ဢၼ်လီသူၼ်ၸႂ်တႄႉယဝ်ႉၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ဢၼ်မီးၸိုဝ်ႈဝႃႈ သႃႇပီႇ ႁႃႇၼၼ်ႇတႅတ်ႉ ၼမ်း 1 ပၼ် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။